ၼမ်ႇပၢတ်ႈသွင်ၵေႃႈ မိူဝ်ႈလႂ် ပွႆးပႆပဵၼ်ၵေႃႈ မၼ်းလႆႈႁႃၶႂ်ႈၼွၼ်းတုမ်ႉ။ မႄႈၼမ်ႇပၢတ်ႈသၢမ်တႄႉ ပွၼ်ႈၵႂႃႇၵႃႉ ဢမ်ႇဢွင်ႇမၼ်းၵႅဝ်ႈဢလၢင်ႇ သုမ်းၸွမ်းၵွပ်ႈမေႃႈၵူတ်ႉမေႃႈလိင်ႇ မေႃလိူမ်ႈထၢင်ႇၵၼ်ၼွင်ႉ။ ၸွင်ႇဝႃႈ ၼမ်ႇပၢတ်ႈၼိုင်ႈၼႆႉတႄႉ မၼ်းၶဝ်ပဵၼ်မႄႈၵၢင်ႉၵႆႇႁူဝ်ႉ၊ ၼမ်ႇပၢတ်ႈသွင်သမ်ႉ ပဵၼ်မႄႈမူဝ်းႁိူၼ်းၼၼ်ႉ၊ မႄႈၼမ်ႇပၢတ်ႈသၢမ်သမ်ႉ ၶဝ်ပဵၼ်မႄႈယိင်းမၶိူဝ်ၶၼ် ပႂ်ႉဝၢၼ်ႈၵႅၼ်ႇၸၼ်ႉသုတ်း သၼ်ႇၼိူဝ်ၼႂ်းၸမ်ပႂ်ႉတွင်ထွမ်ႇသေၵမ်း။ ၸွင်ႇဝႃႈ မႄႈၼမ်ႇပၢတ်ႈၼိုင်ႈၼႆႉ မႄႈၵၢင်ႉၵႆႇႁူဝ်ႉ ဝႃႈပဵၼ်ႁိုဝ်လႃႇၸဝ်ႈဝႃႈ ၶိင်ပိူၼ်ႈၽုၵ်ႇၵေႃႈဢမ်ႇၽုၵ်ႇ ၶိင်ပိူၼ်ႈသွမ်ႈၵေႃႈဢမ်ႇသွမ်ႈ ဢွမ်ႈပွမ်ႈသေၶႃႈ။ ပေႃးထိုင်ၽၵ်းမီႇၽၵ်းၵၢတ်ႇ သူၼ်ႁၢတ်ႇတႃႈၶၢႆး ပိူၼ်ႈပွင်ႇပွၵ်ႈမႃး သမ်ႉဢဝ်ၵၢင်ႉဢၵႆႇႁူဝ်ႉ ၶႂ်ႈလႆႈၽၵ်းမီႇမႃးဢိတ်းၼိုင်ႈ ၽၵ်းၵၢတ်ႇမႃးဢိတ်း ၵႃႈၼႆႉယူႇတႃႇသီႇလူင်ၼေႃႈ။ မဵဝ်းၼႆႉသေၵေႃႈ မၼ်းပဵၼ်တႆးလႃးလႃး ႁႃးပႅတ်ႈမႃးၵေႃႈ ၵႃႈတၢင်ႇႁိုင်ဝႃႈ မၼ်းႁိုင်ယဝ်ႉ။ မႄႈယိင်းၼမ်ႇပၢတ်ႈသွင်ၼႆႉ သမ်ႉဝူၺ်ႇၵေႃႈဝူၺ်ႇၼႃႇဝႃႈ ၵူၼ်းသဵင်ႈတီႈၶႃႈၼႆႉ ၶႃႈၸၢမ်ႇၶႂ်ႈၶပ်ႉၶိုင်ႈၼႃႈ ပိူၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၶွင်ႁူဝ် ၽိတ်းၽိုၼ်းၽိတ်းၽႆး ပေႃးဢမ်ႇယုၵ်ႉတိၼ်ဝႆႉ သမ်ႉတွၵ်ႇၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵႂၢင်ႈၼႃႈၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇၽႃႈၵၢင် ၶိုၼ်းၽူင်းယမ်းၽႃႈၵွပ်ႇ ႁူဝ်မွၼ်ႁူဝ်ၽူႈၵူၼ်းၸၢႆးဝႃႈ ႁူမ်ႇၼမ်ႉလၢႆးထၢၼ်ႇ ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝိုတ်ႉဝႆႉႁိမ်းၽႃႈ ၽိူဝ်ႇထိုင်ၽလင်ႇ ပိတ်ႉထႃႇမႁႃႇၶိၼ်ႇ ႁူဝ်မီးလႄႈလႄႈသူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၵျွၵ်ႉၶၢမ်ႈပႃႈဢႅဝ်ႁႃးပႅတ်ႈ ၵမ်းလဵဝ်လူင်။ ၸွင်ႇဝႃႈ ၶဝ်ပဵၼ်ၼၢင်းယိင်းဝီႇရိယ မီးၶႃႈၼေႃႈ တၢၼ်ႇၵေႃႈ တႃႇၶဝ်ႈပိူၵ်ႇ ဢမ်ႇတဵမ်ထၢင် သမ်ႉၸူးပိူၼ်ႈတမ်ထူင်ဝႃႈ ပေႃးၵိၼ်ယဝ်ႉၼွၼ်းၽႄႇပုမ်ပွင်း လႄႈၽိတ်းလႄႈၵိူဝ် ၵျွၵ်ႉလဵတ်းၶိုၼ်ႈႁိူၼ်းတႂ်ႈႁိူၼ်းၼိူဝ်မႃ သမ်ႉၸွမ်းလူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်းလႄႈၵႃႈၵၢၼ် ၶိုၼ်ႈႁိူၼ်းၽႂ်ၵဝ်ၵေႃႈ ၽိတ်းၸႂ်လူင်ၼႃႇ။ ၸွင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပႂ်ႉဝၢၼ်ႈတႅမ်ႈ တၢပ်ႈလူႇလၢတ်ႈၶႃႈယဝ်ႉၼေႃႈ။ ၵႅၼ်ႇၸၢၼ်ႇတွၼ်းၶွၼ်ႇၼႃႇၼႃႇၵေႃႈ ပိူဝ်ႈၶဝ်ပဵၼ်ပွႆး ပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢႃႇၼႃႇထဝ်ႈထၢင်ႇၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်လၢတ်ႈလႃးလႃး။ ၸွင်ႇဝႃႈ ၵမ်းၼႆႉသမ်ႉ ၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ၺႃးဝႃႈ။ ၸွင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈဝႃႈ ၵမ်မၼ်းတေႃႇတူဝ်ႈဝႃႈ။ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ၵၼ်တေႃႇတူဝ်ႈ။ ပေႃးဝႃႈ လိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ်ထဝ်ႈ ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်လင်။ ၸွင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပၸမ်တေလူင်းမိူင်းယဝ်ႉ လူဝ်ႇလႆႈႁဵတ်းၶဝ်ႈသွမ်း ဢၼ်သႂ်သႂ် ၸႂ်လႄႈတၢၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်ႇငၢမ်ႇ တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈၼႆၵေႃႈ ႁႂ်ႈငၢမ်ႇငၢမ်ႇ လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ။ ၼၼ်ႉဢူၼ်ႈၼူၼ်းၶႂၢင် ပီႈၼၼ်ႉဢူၼ်ႈၼူၼ်းသႂ် တီႈၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပႆ ထိုင်ၵၼ်ၶဝ်ငွင်းၸွၵ်းလႅင်တႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉတႄႉ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸႂ်ႈ ၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸင်ႇဝႃႈ ပေႃးလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်မၢၼ်ႇမၢၼ်ႇ ၼႂ်းဝႃႇမိူင်းဢၢင်ႈ တၵ်းၵႂႃႇထၢမ် မေးမၼ်းပိူင်ပုင် ပုတ်ႉထၽႃႇသႃႇ ၵူဝ်ဝတ်ႉဝႆႉႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉတႄႉ ဢမ်ႇတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆၶပ်ႉၶိုင်ႈလဵၼ်ႈဢႃႈဝႃႈ။ ၵမ်းၼႆႉ ႁႃးပႃႇၸူးသြႃႇ ပႆႇတၢင်ႇပၢၵ်ႇတူၺ်း မၼ်းၵျႃႉတွၼ်ႈၼႃႇလိူဝ်ဢႃႈ။ သၢႆၽႃႉလင် မႃးလူႇယႃႈတယႃႇၶႄႇ သမ်ႉမႃးၼႆ ၼႆဝႃႈ။ တွင်းထွမ်ႇတီႈၶမ်းဝၼ်းၵႃး မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႈပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ သၢၵ်ႈမၼ်းယွၵ်ႇတၢင်းၼႂ်းဝႃႈ။ ၸင်ႇဝႃႈ ႁႃယၢပ်ႇၼႃႇၼႃႇ တေႃႇယင်းပႆႇပိူင်ၺႃး ၼႆႉၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽၢႆႇလင် မႂ်းၵႅၼ်ႇပီမႄးလႄႈ ၵွပ်ႈပိူဝ်ႈသီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်ႉလုၵ်း လူမ်ႉလုၵ်း ၸၢႆးဢိူၺ်း ၸွင်ႇဝႃႈ မႂ်းလူလူလႄႈ မိူင်းၸဝ်ႈတူဝ်လီတၼ်း ၵွင်ႈလဝ်ႈလဵဝ် သီႇသၢၵ်ႈ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ၼႃး ပၵၢတ်ႇမၢၵ်ႇသၢတ်ႈ ယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇ ငူးၶၢႆးၸူး သတႅၼ်း ပလႅၼ်း မွၵ်ႇပၢၵ်ႇ ၽိူၵ်ႇ ၶႄႇတႅမ်ႇ ၸႂ်ၼင်ႇၵဝ်ႇ လူင်ၸဝ်ႈဝႃႈ ၵွင်ႈလဝ်ႈလဵဝ် ပဵၼ်တူဝ်ႁဝ်း သီႇသၢၵ်ႈ ၵေႃႈၼေႃႈ လူဝ်ႇလႆႈမီး ၶဵတ်ႇတႃႇသီႇပႃး ၵျႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃႈ ၸွင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်ၶဵတ်ႇတႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈ တႅမ်ႈမၼ်းသႅင်ၼေႃႈ ယိင်းပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈ မၼ်းၶဝ်ပဵၼ် လေႃးၽ တေႃးသ မေႃးႁ ၸွင်ႇဝႃႈၼႆၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸွင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး ပေႃးႁဝ်းၵႆႉလူႇၵႆႉထၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇ သဝ်ထႅဝ်မႃးၵေႃႈ တေလႆႈမိူင်းၽီ တေလႆႈထႅဝ်ႁွတ်ႈမိူင်းၽီ။ ပေႃးဢၵုသူဝ်ႇ သဝ်ထႅဝ်မႃးၵေႃႈ ယၢမ်ႈပေႃးလီလူင်ၼႆၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်ႉလုၵ်ႉ လူမ်ႉလုၵ်ႉတႄႉ မဵဝ်းတၼ်ႇႁႃႇယႃႇၵႃႉဝႃႈ လူဝ်ႇၶျႃႉပႅတ်ႈထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီႇဝီႇ ယိပ်းပႃႇတီႇ လေႃႇဢီႇမၵ်ႉ ထေႃႇၶိုၼ်ႈထေႃႇလူင်း ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်ႈလဵဝ် ပဵၼ်တူဝ်ႁဝ်း ၼင်ႇၵဝ်ႇ သီႇထၢၵ်ႈ ၼႆသေတႃႉ သီႇပႃးဝႃႈ။ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႇတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇ လေႃႇဢီႇၶိုၼ်ႈဢီႇလွင်ႈ ၶီႇလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇႁႃႇတႃႇ ၶႂ်ႈၼွၼ်းၶီႈပေႃးလၼ်ႇလူင်။ ၸွင်ႇဝႃႈ ၶၢမ်ႈဢွၼ်တွၼ်ႈၶိုၼ်းၼႆႉ ဝၢၵ်ႇၸဵမ်ၺႃႇတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ်ၼႆႉတႄႉ ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇပႃႇၸၢႆးၽႂ်လင် လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူဝ်ႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃႈ သမ်ႉလူဝ်ႇၼွႆႉပၢႆဢေး မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းသၢင်ႇတေယႃႉ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝွင်ႇပႂ်ႉသူပ်းထၢၼ်ႇ ပေႃးၵူင်ႇ ၽႂ်ၵေႃႈယင်းမႃးပိူင်ႇၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလုၵ်ႈတႃပိၼ်ႈမၼ်းၶႃႈၺႃး ပိၼ်ႈတူၵ်းသပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီတၢၼ်ႇမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈ ဢူဝ်းၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ႇဢၸုၼ်ငၢၼ်းၼႆႉ မဵဝ်းၽယွင်ႇတႃႉၶႃလၢႆး ၽယွင်ႇၽႃႉလင်ၼႆႉ မၼ်းၵျၢၼ်ႉၼႃႇၼႃႇ ပေႃးပႃးတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇလႆႈမွင်းတူၵၼ်လူင်ၼႃႇ။ တွင်းဝႃႈ ပေႃးပႃးတႃႇသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ၼႆ တူၵ်းမႃး တၵႃႇၵူၼ်းၼမ်ၵဝ်ၶိုၼ်ႈမႃးလူင်းဝႃႈ ၽယွင်ႇၼႆႉ ပေႃးပႃးတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႉမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်ၼႆႉ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ ၼႆႉၸႂ်ႈၼႆႉ ဝၼ်းၵၢတ်ႇႁုင်ႈၼမ်ဝႆႉၼႆႉ။ ဢၢႆႈၽူႈၶၢၼ်ႉဢႅဝ်ႇယိူင်း တၵ်းႁၢမ်ႈပိူင်ပိင်ႇၺႃႇ၊ ပေႃးဢမ်ႇမီးပိင်ႇၺႃႇ ဢမ်ႇၸၢင်ႈၵႂႃႇမေႃသင်၊ ပေႃးတၢင်းမေႃႁဝ်းပွတ်း သမ်ႉတေၵွတ်ႇ ဢုၵ်ႉၸႃႇ ပေႃးဢုၵ်ႉၸႃႇႁဝ်းၽၢၼ် ႁူႉတၵ်းယၢၼ်လွင်ႈမူၼ်ႈ၊ ပေႃးဢမ်ႇမူၼ်ႈတၵ်းၶီ လွင်ႈတၢင်းလီႁၢမ်းသၢင်ႈ၊ ပေႃးႁၢမ်းလွင်ႈၵုသူဝ်ႇ ဢၼ်ဝႃႈမၵ်ႉလႄႈၽူဝ်ႇ ႁၢမ်းပႅတ်ႈလုမ်ႈလုမ်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ၊ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်း ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းၶႃႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ထွမ်ႇယိၼ်းလူတူၺ်းၽတ်းႁေႃး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်ႉ တၢင်းႁၢင်ႈလီ ၶိူဝ်းတႆးၸွမ်းၵၼ် တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်ယၢမ်းႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်ႉ တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ယွၼ်းသိုပ်ႇသူင်ႇယိုၼ်ႈထိုင် ၸွမ်းႁိူၼ်း ၸွမ်းယေး ၸွမ်းတီႈယူႇ တီႈၵိၼ် တီႈသဝ်း ၼႂ်းလူတ်ႉလႃးၵႃးၶီႇ ၸွမ်းၼႃႈၵၢၼ်သေလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽႃႇသႃႇပၢႆးမွၼ်း တၢင်းႁၢင်ႈလီၶိူဝ်းတႆး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး မီးတၢင်းၵျၢမ်းမႃးၶတ်းၸႂ်ၶမ်ၼႂ် ယွၼ်းဢဝ်ပၢႆးႁူႉပၢႆးယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇၼႃႈၵၢၼ်ၶိုၼ်ႈယႂ်ႇၵတ်းယဵၼ် ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း မႂ်းမီးယူႇလႂ် ၸႂ်ၸပ်းၼွင်ႉ မိူဝ်ႈတိုၵ်ႉလႆႈငိၼ်းၶႃႈ ယူႇသဝ်းႁိမ်းလႂ် ပိူၼ်ႈဢုပ်ႇလွင်ႈၼွင်ႉၼၢင်းသၢဝ် တၢင်းယုမ်ႇၼၢင်းၼႆႉ ငၢႆးမိူၼ်မွၵ်ႇမူဝ် မီးၼႂ်းၼမ်ႉၼွင်ၵတ်းယဵၼ် မဝ်ၸွမ်းယွင်ႈၵႃႈပဵၼ်ယဝ်ႉ။ သင်ၸိူဝ်ႉဝႃႈလႆႈထူပ်းၺႃးၼွင်ႉၸိုင် လွင်ႈႁၵ်ႉၼႂ်းၸႂ် ဢၢင်ႈမွၵ်ႇၼႄၼွင်ႉၼၢင်းသၢဝ် ၵူၺ်းၵႃႈယၢမ်းၼႆႉ ၸၢႆးတေမွၵ်ႇၽႂ် တၢင်းႁၵ်ႉမီးတီႈၼႂ်းၸႂ်။ သိမ်းဝႆႉတႃႇၼွင်ႉၵေႃႉလဵဝ်။ သင်ဝႃႈ သၢဝ်ၼွင်ႉမီးတၢင်းဢီးလူ ၼိူဝ်ပီႈၸၢႆးဢိတ်းဢွၼ်ႇၼိုင်ႈၸိုင် ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉယိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယဵၼ်ၸႂ်ယိၼ်းထွမ်ႇ ၸၢႆးတေမွၵ်ႇၼႄၼွင်ႉၼၢင်း။ ပီႈႁၵ်ႉၼွင်ႉဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၸၢႆးမၢဝ်း ဢၢင်ႈၽႃႇၼႄၼွင်ႉၼၢင်းသၢဝ်။ တၢင်းႁၵ်ႉၸၢႆးၼႆႉ မီးၸိူင်ႉၼင်ႇၼႆ ၼၢင်းၼွင်ႉၸွမ်းႁူႉလူးၵွၼ်ႇ ၸၢႆးမႂ်းယွင်ႈၸွမ်းၼွင်ႉဢွၼ်ႇ။ သင်ဝႃႈ သၢဝ်ၼွင်ႉမီးတၢင်းဢီးလူ ၼိူဝ်ပီႈၸၢႆးဢိတ်းဢွၼ်ႇၼိုင်ႈၸိုင် ပီႈတေသူင်ႇပၼ်ၶေႃႈၵႂၢမ်းဝၢၼ် ပေႃးၼွင်ႉယိၼ်းၵႂၢမ်း တၢင်းႁၵ်ႉတႃႇၼၢင်း ၶႅၼ်းတေႃႈယဵၼ်ၸႂ်ယိၼ်းထွမ်ႇ ၸၢႆးတေမွၵ်ႇၼႄၼွင်ႉၼၢင်း။ ပီႈႁၵ်ႉၼွင်ႉဢမ်ႇမီးဝၼ်းလိုမ်းယဝ်ႉ ၼႃႈဢူၵ်းၸၢႆးမၢဝ်း ဢၢင်ႈၽႃႇၼႄၼွင်ႉၼၢင်းသၢဝ်။ တၢင်းႁၵ်ႉၸၢႆးၼႆႉ မီးၸိူင်ႉၼင်ႇၼႆ ၼၢင်းၼွင်ႉၸွမ်းႁူႉလူးၵွၼ်ႇ ၸၢႆးမႂ်းယွင်ႈၸွမ်းၼွင်ႉဢွၼ်ႇ။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း မႂ်းမီးယူႇလႂ်။ ဢၢႆႈၽူင်းၶႃႈႁဝ်း ပေႃႉၸီႇလီႇ ပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ဢွၼ်တၢင်းသုတ်းၵေႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း သြႃႇသမႃး သြႃႇတေႃႇ ၸဝ်ႈၽူႈၶႅၼ်ႇ ၽူႈလူင်လႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၽူႈၵႄႇၽူႈၵၢင်ႉ ဢုၵ်ႉၵထ ၽူႈဢၼ်ႁူဝ်ထူဝ်ႇတၢင်း ပီႈၼွင်ႉဢမျႃး ၽူႈထွမ်ႇယိၼ်း ၵူႈတီႈၵူႈတၢင်းၼေႃႈ။ ပွင်ႇၸႅင်ႈလႅင်းတၢင်းၼႆႉ ထွမ်ႇၵူႈဝၼ်း ပေႃႉၸေးလေး သျႄးပၼ်ၵူႈမိူဝ်ႈၵူႈဝၼ်းဢေႃႈ။ လႆႈထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးယဝ်ႉၵေႃႈ ပဵၼ်ဢၼ်ၸူမ်းသိူဝ်းမူၼ်ႈပျေႃႇ သႃႇယႃႇသိူဝ်းၸႂ် ပေႃႉၸေးလေး။ တူၵ်းဝၢၼ်ႈလႂ်မိူင်းလႂ် ယူႇၸွမ်းၽႃႇသႃႇလႂ် ပႅၵ်ႉသမ်ႉဝႃႈ ႁဝ်းႁိူဝ်ႉတူဝ်ႁိူဝ်ႉၶိင်းၵေႃႈ ယိင်းလႄႈၸၢႆး ႁဝ်းလႆႈမူၼ်ႈလႆႈပျေႃႇ လႆႈဢုပ်ႇၵႂၢမ်းတႆး လႆႈထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၼေႃႈ။ ပီႈၼွင်ႉႁဝ်းၶႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်း ဝိၼ်ႇဝၢႆႇၼႃႈၵွင်လႅင်ပႅတ်ႈ ၶိူဝ်းတႆးႁဝ်း ဢမ်ႇလီႁဵတ်းၼေႃႈ။ ပီႈၼွင်ႉႁဝ်းၶႃႈ ပႅၵ်ႉသမ်ႉဝႃႈ ဝၢၼ်ႈမိူင်းၶိူဝ်းတႆး ၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၼႂ်းမိူင်းၶူင်းၵၢင်ၵမ်ႇၽႃႇ ပိူၼ်ႈပႆႇတၢင်း ပိူၼ်ႈပႆႇမုင်ႈႁၼ် တၢင်းၶိုၼ်ႈယႂ်ႇသေတႃႉၼႆၵေႃႈ တေႃႇတေႁႂ်ႈၸႂ်ပီႈၼွင်ႉတႆးႁဝ်းၶႃႈ မီးတၢင်းယူႇ တၢင်းၵိၼ် တၢင်းဝူၼ်ႉ တၢင်းႁဵတ်း တၢင်းလၢတ်ႈ ႁႂ်ႈမီးတၢင်းလွတ်ႈလႅဝ်းသေလႄႈ တႃႇလုၵ်ႈလၢၼ်ပီႈၼွင်ႉတႆး မေႃယူႇၵႂႃႇၵိၼ်ၵႂႃႇသေလႄႈ ၸႂ်ႉပိင်ႇၺႃႇၺၢၼ်ႇႁဝ်း ႁႂ်ႈမၵ်းႁူဝ်ၸႂ်ႁဝ်း မီးတၢင်းလွတ်ႈလႅဝ်းသေၵမ်းၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶဝ်ႈသႂ်ႇ ၼုမ်ႇႁၢႆးၸၢႆးယိင်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ တီႈလႆႈပွင်ႇၸႅင်ႈလႅင်းပၼ် ထွမ်ႇၵူႈမိူဝ်ႈၵူႈဝၼ်းၼေႃႈ။ တၢင်းၼၼ်ႉလႆႈယိၼ်းၶႃႈ တၢင်းၼၼ်ႉမွတ်ႇပႅတ်ႈဝႃႈ ပေႃႉၸေးလေး ၸူမ်းတႄႉတႄႉၶႃႈ တီႈလႆႈပွင်ႇလႅင်းၼႄပၼ် ႁဝ်းၶႃႈၵေႃႈ တီႈလႆႈၶုၵ်းၶူၼ်ႉဝူၼ်ႉ မူၼ်ႉမႄးၵႄႈၶႆ ၵီႈလိတ်ႈၵႂႃႇ ဝၼ်းတႃႇမိူဝ်းၼႃႈ ၼင်ႇႁိုဝ် ၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီၶိူဝ်းတႆး တေလႆႈႁိူဝ်ႈႁိူင်းပိူင်ႈသႂ် ၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈၶိုတ်းပၢၼ် လုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်ပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ်တိုဝ်းၵမ်ၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼမ်ႉၵႂၢမ်း တီႈလႆႈလွင်ႈမုၼ်းတူၼ်ႈၸႂ် တႄႇငဝ်ႈမႃးပၼ်မိူဝ်ႈၼႆႉ ဢေႃႈ လူဝ်ႇလႆႈထွမ်ႇ မိူဝ်ႈလႂ် ၵၢပ်ႈလႂ် ပၢၼ်လႂ် ၶိင်ႇလႂ် လိူၼ်လႂ် ပီလႂ် ဝူင်ႈဝၼ်းလႂ်ၵေႃႈယဝ်ႉ ပဵၼ်ဢၼ်သႃႇယႃႇသိူဝ်းၸႂ်ယူႇတႃႇသေႇ။ ၼမ်ႉၵႂၢမ်းတီႈဝႃႈ ၼွင်ႉၼၢင်း ၼမ်ႉၵႂၢမ်းၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ ၽူႈတႅမ်ႈၽူႈႁွင်ႉ ၵႂၢမ်းတႆးႁဝ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းယိင်းလႄႈၸၢႆး ၸၢႆးလႄႈယိင်းၶႃႈ တႅပ်းတတ်းၸႂ် ၵျိူၵ်ႈၵၼ် ဝႃႇသၼႃႇထိုၵ်ႈၵၼ် မီးဢလၢင်းၵုသူဝ်ႇ ၸၢတ်ႈၵွၼ်ႇပၢၼ်ဢွၼ် မၼ်းထိုၵ်ႈတေႃႇၵၼ်လႄႈ ဢဝ်ၵၼ်ပဵၼ်ၽူဝ်ပဵၼ်မေး ပဵၼ်ၸူႉႁၵ်ႉၵေႃႈ တမ်းၸႂ်ၵၼ်။ ၸိူဝ်းၸႃႉပဵၼ်ၵူၼ်းၸၢႆးၵေႃႈ တေလႆႈမီးတၢင်းမဵတ်ႉတႃႇ တေႃႇၽူႈတီႈပဵၼ်ၼၢင်းယိင်း ၽူႈပဵၼ်မေးလူး၊ ၽူႈပဵၼ်မေးပဵၼ်ၼၢင်းယိင်းၵေႃႈ တေလႆႈၼပ်ႉယမ်တေႃႇၽူႈပဵၼ်ၽူဝ်ၵူၼ်းၸၢႆး ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ထိုင်ပဵၼ်ၵႂၢမ်းတီႈဝႃႈ ၼွင်ႉၼၢင်း ၵေႃႈပွင်ႇဝႃႈ မိူၼ်ၼင်ႇၼွင်ႉႁဝ်းယူႇတႃႇသေႇ။ ပႅၵ်ႉသမ်ႉဝႃႈ ပဵၼ်ၼၢင်းယိင်းၼႆၵေႃႈ ဢဵၼ်ႁႅင်းဢူၼ်ႈဢွၼ်ႇသေ ပၢၼ်ပဵၼ်ၵူၼ်းၸၢႆး ၵူၼ်းၸၢႆးၵေႃႈ တေဢမ်ႇလႆႈပေႉၵိၼ် ၵေႃႉတီႈပဵၼ်ၼၢင်းယိင်း ၵေႃႉတီႈပဵၼ်မေး ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၼၢင်းယိင်းၽူႈပဵၼ်မေးၵေႃႈ တၢၼ်ႇလီၼပ်ႉယမ် ဢမ်ႇၸႂ်ႈလႆႈဝႃႈ ဢဝ်တၢင်းၽိတ်းၶွင်ၽူဝ် ၼႂ်းႁိူၼ်းၼႂ်းယေး ဢဝ်ၵႂႃႇၶႆႈၼႄပၼ်ပိူၼ်ႈ ၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ်ၵူၼ်း ဢမ်ႇမီးတၢင်းၼမ် ၽူဝ်ၵဝ်ၼႆႉ ပဵၼ်ၼၼ်ပဵၼ်ၼႆ မၼ်းပဵၼ်ပုၼ်ႈၽွၼ်းလီ ဢမ်ႇမီးတၢင်းၼပ်ႉယမ်တေႃႇၵၼ် မီးႁၢင်ႈတၢင်းသုၵ်ႉသၵ်ႉ ဢမ်ႇပွင်ႇၸႅင်ႈလႅင်းတေႃႇၵၼ်။ ယိင်းလႄႈၸၢႆး ၸၢႆးလႄႈယိင်း ပိူၼ်ႈႁႂ်ႈတိူင်ႇပၢင်ႇဢုပ်ႇဢူဝ်းၵၼ် ၼႂ်းႁိူၼ်း ၼႂ်းလုၵ်ႈၼွၼ်း ၼႂ်းတီႈၼွၼ်း ၼႂ်းသုတ်း ၼၼ်ႉၼႃႇ ပဵၼ်တၢင်းတီႈတိူင်ႇပၢင်ႇဝႃႈ ဢူဝ်ႈ ဢၼ်ၼၼ်ႉႁဝ်းပိူင်ႈၵႂႃႇ သူ ဢၼ်ၼၼ်ႉႁဝ်းလႆႈၽိတ်းပိူင်ႈၵႂႃႇ ပိူၼ်ႈႁႂ်ႈၵိလိတ်ႈမူၼ်ႉမႄးတေႃႇၵၼ် ဢမ်ႇၸႂ်ႈလႆႈဝႃႈ ဢဝ်လွင်ႈတၢင်းၼႂ်းႁိူၼ်း ၵႂႃႇၵိလိတ်ႈၼႂ်းၵႄႈၵၢင်ၵူၼ်း ဢမ်ႇမီးတၢင်းၼမ် ၵမ်းလိုၼ်းသုတ်းၵေႃႈ လႆႈပဵၼ်ႁၢင်ႈပဵၼ်မၢႆၵၼ်ၼႃႇ ၼၼ်ႉၼႃႇ ဢမ်ႇလီႁဵတ်း ပီႈၼွင်ႉႁဝ်းၶႃႈ။ ဢၼ်ၼႆႉပဵၼ်ၵႂၢမ်းပူၼ်ႉပႃႈၼၢႆး။ ပေႃးၸိူင်ႉၼင်ႇၼၼ် ၼမ်ႉၵႂၢမ်းၼွင်ႉၼၢင်း လွင်ႈမုၼ်းတူၼ်ႈၸႂ်ပၼ်ၵေႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆးၼေႃႈ ၸဵမ်မၼ်းပဵၼ်ၶူၺ်ပဵၼ်ပႂ်ႉ ၵႂႃႇတႄႇၼႃႈႁိူၼ်းတႃယေးယဝ်ႉ ၵႂႃႇယူႇၸွမ်းပိူၼ်ႈယဝ်ႉ ၼင်ႇႁိုဝ်တၢင်းၵျၢမ်ႇမႃႇၶတ်းၸႂ်ဢၼ်ဝႃႈၼၼ်ႉ ဢမ်ႇလႆႈထၢင်ႇလဵၵ်ႉထိမ်လူင် တေႃႇၵၼ်သေလႄႈ ယူႇၸွမ်းၵိၼ်ၵၼ်ၵႂႃႇ။ ၸိူဝ်းၸႃႉပဵၼ်ပေႃႈပဵၼ်မႄႈ ပႅၵ်ႉသမ်ႉဝႃႈ ႁဝ်းဢမ်ႇၵႄႈၼပ်ႉႁၼ်ၸႂ် ဢမ်ႇၵႄႈလုၵ်ႈၶူၺ်ႁဝ်းသေတႃႉၼႆၵေႃႈ မီးဢၼ်ၶျေႃႉယွမ်းတေႃႇလုၵ်ႈၶူၺ်သေလႄႈ ၸွႆႈၵၼ်ၵိလိတ်ႈမူၼ်ႉမႄးၵႂႃႇ ႁဵတ်းႁၢင်ႈသၢင်ႈပွင်ၵႂႃႇ။ လုၵ်ႈပႂ်ႉၵေႃႉၼႆႉၵေႃႈ ဢမ်ႇၵျိူၵ်ႈ ၼင်ႇႁိုဝ်ၸႂ်ႁဝ်းၶႃႈ တေမီးတၢင်းလိူၵ်ႈဝႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ လုၵ်ႈၵဝ်ၵျိူၵ်ႈၼေႃႈ ပဵၼ်ပႂ်ႉယဝ်ႉ ႁႂ်ႈၶဝ်မေႃလူလွမ်လုမ်းလႃးၵၼ် ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် မီးတၢင်းမဵတ်ႉတႃႇတေႃႇၵၼ်လႄႈ ႁႂ်ႈၶဝ်ယူႇလူၺ်ႈၵၼ် ဢဝ်တၢင်းသဵတ်ႈၸႃႇတြႃးယူႇလူၺ်ႈၵၼ် ဢမ်ႇသိူင်ႇသိမ်းၵိၼ်တေႃႇၵၼ်သေလႄႈ ၽႄပၼ်ၵၼ်ၵိၼ်ၵၼ်ၼုင်ႈ ၶိူဝ်းတႆးႁဝ်းၵေႃႈ တေလႆႈထုၵ်ႇယုၵ်ႉယွင်ႈ ၼႂ်းတၢင်းပဵၼ်ယူႇ ၼႂ်းပၢၼ်ၵူၼ်း ၸွမ်းၵၼ်ၼေႃႈ။ ပၼ်ဢဵၼ်ပၼ်ႁႅင်းၶႃႈ မၢဝ်ႇသၢဝ် လုၵ်ႈလၢၼ်ပီႈၼွင်ႉတႆး ၼုမ်ႇႁၢႆးၸၢႆးယိင်းၼေႃႈ ဢမ်ႇဝႃႈၸၢတ်ႈလႂ်ၵၢပ်ႈလႂ် ပၢၼ်ယဝ်ႉ ပၢၼ်ၵဝ်ႇပၢၼ်မႂ်ႇ ပၢၼ်ဢၼႃႇၵၢတ်ႈမိူဝ်းၼႃႈၵေႃႈယဝ်ႉၼေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၵူဝ်းၵႂၢႆႇတႆး မိူဝ်ႈၼႆႉ ၽႂ်ၸပ်းတဵၼ်းတႆးလႆႈၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆးၼေႃႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၼႂ်းၽွင်းယၢမ်းလိူၼ် 10 မႂ်ႇ မိူဝ်ႈလဵဝ်ပဵၼ်လိူၼ် 10 မႂ်ႇယဝ်ႉၼေႃႈ။ လိူၼ် 10 ၵေႃႈပွင်ႇဝႃႈပဵၼ်လိူၼ်ၵူပ်ႉ တိုၵ်ႉယူႇၼႂ်းဝႃႇသၢမ်လိူၼ် ပီႈၼွင်ႉႁဝ်းၶႃႈ။ ပေႃးလိူၼ် 10 မူၼ်းယဝ်ႉၵေႃႈ တေပဵၼ်လိူၼ် 10 လွင်ႈ၊ လိူၼ် 10 လွင်ႈယဝ်ႉၵေႃႈ တေပဵၼ်လိူၼ် 10 လပ်း၊ လိူၼ် 10 လပ်းယဝ်ႉၵေႃႈ တေပဵၼ်လိူၼ် 11 မႂ်ႇ၊ လိူၼ် 11 မႂ်ႇ လွင်ႈၽိင်ႈထုင်းဢယေးယႂ်ႇတႆးႁဝ်းၵေႃႈ တေမႃးထိုင်ယဝ်ႉ ပွႆးဢွၵ်ႇဝႃႇလိူၼ် 11 မူၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပႅၵ်ႉသမ်ႉဝႃႈပဵၼ်လိူၼ်ၵူပ်ႉ ၼႂ်းလိူၼ် 10 ၼႆၵေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈၶိူဝ်းတႆးႁဝ်းဢမ်ႇလႄႇၵၼ်ၼၼ်ႉၵေႃႈ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ ၸႃႉၸိူဝ်းၼႆႉ ပႅၵ်ႉသမ်ႉဝႃႈပဵၼ်လိူၼ်ၵူပ်ႉလိူၼ် 10 တႄႉ ၵူၺ်းၼႃႇဝႃႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းၼေႃႈ ပီႈၼွင်ႉႁဝ်းၶႃႈ ၵမ်ႈၼမ်ၼမ်ၶႃႈ။ လွင်ႈတႄႇၼႃႈႁိူၼ်းတႃယေး တႅပ်းတတ်းၸႂ်မၼ်ႈၵႅၼ်ႇ ဢဝ်ၵၼ်ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေးဝႃႈ ပုၵ်းယူႇႁိူၼ်းမႂ်ႇဝႃႈ တေၸႃႉပုၵ်းသႅင်ႇဝႃႈ ၶိုၼ်ႈယူႇႁိူၼ်းမႂ်ႇဝႃႈ တေၸႃႉၵႃႉၶၢႆဝႃႈ ၸႃႉၸိူဝ်းၼႆႉ ၵမ်ႈၼမ်ၼမ် ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈ ၼႂ်းလိူၼ်ၵူပ်ႉၶႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်တေလႆႈယူႇၵၼ် ပဵၼ်ၵူပ်ႉပဵၼ်ၵူႈၼၼ်ႉၼႃႇ ပီႈၼွင်ႉႁဝ်းၶႃႈ ဢမ်ႇလႆႈပဵၼ်ႁၢင်ႉပဵၼ်မၢႆႈ ဢမ်ႇလႆႈတႅၵ်ႇယၢႆႈယုင်ႈယၢႆႈ ပႅတ်ႈဝၢၵ်ႇပႅတ်ႈဝိူဝ်တေႃႇၵၼ်။ ဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၽၢၼ်ပေႃႈမႄႈမိူင်းတႆး ဢမ်ႇႁႂ်ႈပေႃႈမႄႈမိူင်းတႆး လႆႈၽၢၼ်လုၵ်ႈလၢၼ်ပီႈၼွင်ႉတႆးၼႆလႄႈ ၶိူဝ်းတႆးႁဝ်း တၢင်းၵျၢင်ႉလီၵမ်လီၸႃႉၸိူဝ်းၼႆႉ ပူႇႁဝ်းၼၢႆးႁဝ်းၶႃႈ ၶုၵ်းၶူၼ်ႉဝူၼ်ႉဝႆႉ ၵေႃႇတင်ႈပူၵ်းတင်ႈဝႆႉ ႁူဝ်ၽွင်းပီလၢႆပၢၵ်ႇလၢႆႁဵင်ပီမိူင်းၵူၼ်း ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႆလႄႈ ၸဝ်ႈႁဝ်းၶႃႈ လႆႈၼပ်ႉလႆႈတွၵ်ႇ ၸွမ်းဢဝ်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ ၼႂ်းၼိုင်ႈပီ 316 ဝႃႇ 365 ဝၼ်း လိူၼ်တင်း 12 ႁူၺ်ႇ တႄႇဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ ၶႃႈႁဝ်းပေႃႈၸေးလေးၵေႃႈ လႆႈဢဝ်မႃး ပိၼ်ႇလၢႆႈလႅၵ်ႈလၢႆႈပၼ်သေလႄႈ ဢဝ်မႃးထတ်းသၢင် ၽတ်းႁေႃးၽိုၼ်ၽႄ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆး။ ဢူဝ်း ဝိၼ်ဝႃႈႁဵတ်းၵႂႃႇယဝ်ႉ ၼင်ႇႁိုဝ်ပီႈၼွင်ႉတႆးမီးယဝ်ႉ ၼင်ႇႁိုဝ်တေမီးထႅင်ႈလီယဝ်ႉ ၼင်ႇႁိုဝ်တေလီထႅင်ႈ ၶိုၼ်ႈယႂ်ႇယဝ်ႉ ၼင်ႇႁိုဝ်တေၶိုၼ်ႈယႂ်ႇထႅင်ႈ ၸိူဝ်းၸႃႉႁူပ်ႉထူပ်းတၢင်းႁိူတ်ႇတၢင်းႁႅင်း ဢမ်ႇမၢၵ်ႈမီးလီပဵၼ်ၵတ်းယဵၼ်သိူဝ်းသႃႇမိူၼ်ၼင်ႇပိူၼ်ႈ ၼင်ႇႁိုဝ်တေလႆႈဝိၼ်ဝၢႆႇၼႃႈ ၶဝ်ႈမႃးၵျၢင်ႉလီၵမ်လီသေလႄႈ ပၢၼ်ပဵၼ်ၵူၼ်း တေလႆႈႁူပ်ႉထူပ်းငိုၼ်းၶမ်းပိတ်ႉၸေး တၢင်းယူႇလီမၢၵ်ႈမီးမိူၼ်ၼင်ႇပိူၼ်ႈ ၸေႇတၼႃႇပဵၼ်ၼင်ႇၼႆၶႃႈ။ ဢမ်ႇၼပ်ႉယမ် ဢမ်ႇၵူဝ်းၵႂၢႆး ဢမ်ႇဝိၼ်ဢမ်ႇဝၢႆႇ ၶဝ်ႈႁႃၵေႃႈ ဢမ်ႇလႆႈဝႃႈႁင်းၽႂ်ၶႃႈ။ လွင်ႈၼပ်ႉယမ်ၵူဝ်းၵႂၢႆး တေလႆႈႁူပ်ႉထူပ်းငိုၼ်းၶမ်းပိတ်ႉၸေး ၼမ်လိူင်ႇတၢင်းယူႇလီမၢၵ်ႈမီး ယူႇတီႈဢႃႇလၢင်းၵုသူဝ်ႇၵဝ်ႇတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉ ၸၢတ်ႈဢွၼ်လႄႈပၢၼ်ဢွၼ်ၵေႃႈ ဢမ်ႇလႆႈႁဵတ်းႁၢင်ႈသၢင်ႈပွင်ဝႆႉမႃး ၸၢတ်ႈၼႆႉၵိူတ်ႇပဵၼ်ၵူၼ်းမႃး ၵေႃႈပဵၼ်ဢၼ်တူၵ်းယၢပ်ႇတူၵ်းၵိၼ်းၵေႃႈမီးယူႇဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸၢတ်ႈဢွၼ်လႄႈပၢၼ်ဢွၼ် ပိူၼ်ႈလႆႈႁဵတ်းႁၢင်ႈသၢင်ႈပွင်မႃးလႄႈ ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉ တိုၵ်ႉမႃးတေသၼ်ထေၼႂ်းတွင်ႉမႄႈ ၽူႈပဵၼ်ပေႃႈပဵၼ်မႄႈ ပိူၼ်ႈပေႃးတွႆႇၶႅၼ်ၶဝ်ႈၵၢၼ်ၶဝ်ႈၵျွင်းယဝ်ႉလူး။ ဢူဝ်း ပႅၵ်ႉသမ်ႉဝႃႈ မႄႈမၼ်းတိုၵ်ႉမၢၼ်ႈယူႇ ပိူၼ်ႈၵေႃႈၵႂႃႇလွင်းသွမ်းၼႄႇ ၵႆႉလွင်းသွမ်းၼႄႇ ၵႆႉဝႆႈၽြႃးၼင်ႈၵမ်ႇမထၢၼ်းၼႄႇ ပဵၼ်ပေႃႈၵေႃႈဢမ်ႇႁႅမ်ငႅၼ်းတေႃႇဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၼႄႇ ၸႃႉၸိူဝ်းၼႆႉ လုၵ်ႈဢွၼ်ႇတီႈယူႇၼႂ်းတွင်ႉမႄႈ တီႈၵိူတ်ႇဢွၵ်ႇမႃး ၵုသူဝ်ႇၶဝ်လီၼႃႇ ပီႈၼွင်ႉႁဝ်းၶႃႈၼေႃႈ။ လႆႈၵိူတ်ႇမႃးယူႇ မီးႁိူၼ်းမီးယေး မီးပိတ်ႉၸေးၼမ်လိူင်ႇ ၵိူတ်ႇဢွၵ်ႇမႃးၵေႃႈ ဢမ်ႇလႆႈၵူႈၵိၼ်ႁိမ်ၵိၼ် ဢမ်ႇလႆႈၸွၼ်ၵိၼ်ၸွၼ်ယူႇ ၼၼ်ႉၵွပ်ႈပိူဝ်ႈဝႃႈ ၵုသူဝ်ႇၽွၼ်းလီ လႆႈၵျၢမ်ႇမႃး ႁဵတ်းသၢင်ႈမႃး လၢႆၸၢတ်ႈလၢႆပၢၼ်မဝ်ႇၵႃႈ တိုၵ်ႉမႃးတေသၼ်ထေၼႂ်းပၢၼ်ၵူၼ်းၵေႃႈ ဢူဝ်း လႆႈႁူပ်ႉထူပ်းတၢင်းလီယဝ်ႉ ၼၼ်ႉၼေႃႈ။ ပီႈၼွင်ႉမႃးၸၢႆးယိင်းႁဝ်းၶႃႈ ပေႃးၸိူင်ႉၼင်ႇၼၼ် ပၼ်ဢဵၼ်ပၼ်ႁႅင်းၼေႃႈ တၢင်းဝူၼ်ႉလီ ႁဵတ်းလီ လၢတ်ႈလီ ပႃႇရမီႇတီႈႁဵတ်းသၢင်ႈလႆႈ ယူႇတီႈတူဝ်ႁဝ်း။ မွင်ၵေႃႉၵေႃႈ ပိၵ်ႉၽၵ်းတူပႅတ်ႈ ပီႈၼွင်ႉႁဝ်းၶႃႈ။ ၵႂႃႇႁဝ်းၵႂႃႇၵျွင်း ၵႂႃႇ ၵဝ်လူဝ်ႇၵႂႃႇလႄႇထိူၼ်ႇ ၵႂႃႇႁဝ်းၵႂႃႇၵျွင်းၼႃႇ ဢူဝ်း ၵဝ်လူဝ်ႇၵႂႃႇမဵတ်ႉပႃၼႃႇ ပီႈၼွင်ႉႁဝ်းၶႃႈ ၸွင်ႇႁၼ်ၼႄႇ။ မွင်ၵေႃႉၵေႃႈ ပိၵ်ႉၽၵ်းတူသေလႄႈ ၶတ်းၵၢၵ်ႇသေႃးပႅတ်ႈ ဢမ်ႇၶႂ်ႈၵႂႃႇႁဵတ်းၵၢၼ်လီၵွင်မူႇၵုသူဝ်ႇၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် ဢမ်ႇဝႃႈၶိူဝ်းတႆးႁဝ်းၵေႃႈယဝ်ႉ ၶိူဝ်းလႂ်ၵေႃႈယဝ်ႉ 7 ဝၼ်း 8 ဝၼ်း ၼိုင်ႈဝူင်ႈၼႆႉ ပိူၼ်ႈႁႂ်ႈႁဝ်းၶႃႈၸႅတ်ႈၸႄးတၢင်းပဵၼ်ယူႇတူဝ်ၸဝ်ႈၵဝ်ႇဝႃႈ ၵုသူဝ်ႇၼမ်သေဢၵုသူဝ်ႇၼႄႇ ဢၵုသူဝ်ႇၼမ်သေၵုသူဝ်ႇၼႄႇ ပိူၼ်ႈထိုင်လႆႈမီးဝၼ်းၽိတ်ႈ ဝၼ်းသိၼ် ဝၼ်းၽြႃး ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဢမေႇရိၵၢၼ်ႇဝႃႈ ပီႈၼွင်ႉၵျႃႇပၢၼ်ႇဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈၼပ်ႉယမ်ဝႃႈ ဝၼ်းၸၼေႇလႄႈ တၼင်းၼူၺ်ႇလူး။ ၼၼ်ႉၼႃႇ တီႈပိူၼ်ႈလိုဝ်ႈၵၢၼ်လိုဝ်ႈငၢၼ်းၵၼ်ၵေႃႈ ပိူၼ်ႈတၢၼ်ႇလီလိုဝ်ႈၵိုတ်းၼႄႇ တၢၼ်ႇၵျၢမ်ႇလီၵွင်မူႇၵုသူဝ်ႇၼႄႇ တၢၼ်ႇလီၵႂႃႇၵၢၼ်ၵႂႃႇၵျွင်းၼႄႇ တၢၼ်ႇလီပွင်ၵၢၼ်လီၵွင်မူႇၵုသူဝ်ႇ လိုဝ်ႈၵိုတ်းႁႂ်ႈတူဝ်ၸဝ်ႈၵဝ်ႇ လႆႈၵိၼ်ဢိမ်ႇၼွၼ်းဢုၼ်ႇၼႄႇ ပိူၼ်ႈၵေႃႈမီးၶႃႈ ႁဝ်းၵေႃႈမီး ၵူၺ်းၼႃႇဝႃႈ ႁဝ်းဢမ်ႇမေႃၸႅတ်ႈၸႄးၵၢၼ်ၼၼ်ႉၵူၺ်း မွင်ၵေႃႉ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၵိူတ်ႇႁူပ်ႉထူပ်းၺႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပဵၼ်ၽွၼ်းလီၼႃႇ ၵူၺ်းၼႃႇဝႃႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်း ပေႃးပဵၼ်လိူၼ် 10 ၼၼ်ႉတႄႉ ပိူၼ်ႈလႄႇၵၼ် ဢၢပ်ႇၼမ်ႉမႄႈ ပီႈၼွင်ႉႁဝ်းၶႃႈ ဢၢပ်ႇတၢင်းလိူၼ်မူၼ်း ဢၢပ်ႇတၢင်းလိူၼ်လပ်း ၼႂ်းလိူၼ် 10 ပီႈၼွင်ႉႁဝ်းၶႃႈၼေႃႈ ၼင်ႇႁိုဝ်တေပဵၼ်ၽွၼ်းလီ ၵႄႈၼမ်ႉလိူၼ်ႁိူဝ်ႈႁိူင်းပိူင်းသႂ် ၼႂ်းဝၼ်းလိူၼ် 10 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ပွႆးလွင်းၶဝ်ႈသွမ်းသၢၼ် ပီႈၼွင်ႉႁဝ်းၶႃႈ ပိူၼ်ႈတေႁဵတ်းၵၼ်ၼႂ်းဝၼ်းလိူၼ်မူၼ်း ၼႆႉ ယဝ်ႉၵေႃႈ လိူၼ် 10 တေမႂ်ႇၶိုၼ်ႈ 15 ၶမ်ႈ ၺႃးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ၼႂ်းလိူၼ်ႁူၺ်ႇၼႆႉၼေႃႈ ပီႈၼွင်ႉႁဝ်းၶႃႈ။ ဝူင်ႈၼႆႉဢေႃႈၶႃႈ ပီႈၼွင်ႉႁဝ်းၶႃႈ မိူဝ်ႈၼႆႉပေႃး ဝၼ်းတီႈ 25 ယဝ်ႉၼေႃႈ။ ပၢႆပေႃး ပွႆးလႃႇဝီႇတဵင်ႇ ပိူၼ်ႈၵေႃႈလႄႇၵၼ်ႁူပ်ႉထူပ်းၺႃး ႁဵတ်းႁႅၵ်ႈ ၵေႃႈသိုပ်ႇသၢၼ်တိုဝ်းၵမ် ႁူပ်ႉထူပ်းၺႃးလိူၼ် 10 မူၼ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပေႃးထိုင်လိူၼ် 10 မူၼ်းမႃး လၢဝ်ၵူႈႁူၺ်ႇႁူၺ်ႇၶႃႈ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တေမႃးၸူႉတုမ်ၽွမ်ႉ ၽဵင်ႇၽွမ်ႉႁူမ်ႈၵၼ် ၼႂ်းၶမ်ႈၶိုၼ်းဝၼ်းလိူၼ် 10 မူၼ်း သွၵ်ႉၵျႃႇ ဝၼ်းသုၵ်း တီႈ 29 ပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉႁဝ်းမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပႃႇလႂ်ၵေႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂႆႇတႆႈ ၵူမ်ႈၵွမ်ႈၼွမ်းဝႆႈ သူးတွင်း တိူင်ႇၵၢဝ်ႇထိုင်လိူၼ် တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် ထွင်ပိူင်းပၼ်ၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမ ၸိုဝ်ႈသဵင် ဢႃႇယု ဢသၢၵ်ႈ ၶိူဝ်းႁိူၼ်း ပီၵိူတ်ႇ သႂ်ႇၼႂ်းလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် တင်းသွင်လႅမ်ႈသေလႄႈ လႆႈၼပ်ႉယမ်ပူႇၸေႃႇၵူဝ်းၵႂႆႇ ၸိူဝ်းၸႃႉပိင်ႇၺႃႇထိုင် ၸိူဝ်းၸႃႉ ႁဵတ်းမႃးႁၢမ်ႈလႆႈ ၶႆႈၺႃးၵဵဝ်ႇၸၢမ်ႇဢွင်ႇ ဢမ်ႇမီးတၢင်းႁိူဝ်ႈႁိူင်းပိူင်းသႂ် ထွင်ပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ပၢၼ်ပဵၼ်ၵူၼ်း ၼႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ မွင်ၵေႃႉ တိုၵ်ႉတူၵ်းယၢပ်ႇတူၵ်းၵိၼ်း ပဵၼ်လူႉပဵၼ်သုမ်းၼႄႇ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ် ပူႇၸေႃႇၵူဝ်းၵႂႆႇ ၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ ပဵၼ်ၼင်ႇၼႆၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇဢေႃႈ။ ဝၼ်းၸၼ် တီႈ 25 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 မႂ်ႇ 11 ၶမ်ႈ၊ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 10 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းဝၼ်း ပုၵ်ႇတေႃႇႁူႉလႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ပုၵ်ႇတေႃႇႁူႉ ပုတ်ႉလႄႈ သုၵ်း သုၵ်းလႄႈ ပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ သွင်လုၵ်ႈဝၼ်း ပုၵ်ႇတေႃႇႁူႉလႄႈ သွၵ်ႉၵျႃႇ ပုတ်ႉလႄႈ သုၵ်း သုၵ်းလႄႈ ပုတ်ႉၶႃႈ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင်တႄႉ တၢင်းတီႈဢမ်ႇလီ ၶီႈတူၵ်းသႂ်ႇယူႇၸွမ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႈႁဵတ်းတၢင်း ၶႂၢၵ်ႈၵိဝ်ႈၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် လွင်ႈၼႆႉငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၵၼ်လႄႈ တေၼႃႈႁိူၼ်း ဢမ်ႇလီႁဵတ်းပဵၼ်ၼႂ်းဝႃႈယူႇၼေႃႈ မၼ်းတေၽိတ်းၽိင်ႈထုင်းၶိူဝ်းတႆးႁဝ်း ၵေႃႉလႂ်ၽိတ်းပိူင်ႁိုင်ၵိူင်းၵႂႃႇ ဢမ်ႇၵျၢင်ႉဢမ်ႇၵမ် ဢမ်ႇၼပ်ႉယမ်ၸွမ်း ၽိင်ႈထုင်းၶွင်ပေႃႈမႄႈလႄႈ ပူႇပူႇၼၢႆးၼၢႆး ယိင်းလႄႈၸၢႆး ၸၢႆးလႄႈယိင်း ၽူႈၼၼ်ႉၸဝ်ႈၼၼ်ႉ ၵေႃႉၼၼ်ႉၵူၼ်းၼၼ်ႉ ၵႆႉလႆႈတူၵ်းတၢင်းယၢပ်ႇၵိၼ်း ပဵၼ်ယေႃးၵႃႇၶၢၼ်ၸႂ် ယူႇဝၢၼ်ႈမိူင်းလႂ် ဢမ်ႇမၢၵ်ႈမီးပီႇၸေးငိုၼ်းၶမ်းၼမ်လိူင်ႇမိူၼ်ၼင်ႇပိူၼ်ႈ ၸႃႉၸိူဝ်းၼႆႉ မၼ်းတူၺ်းဢမ်ႇႁၼ်တူဝ်ၶႃႈ။ ၵူၺ်းၼႃႇ မၼ်းလီၵူဝ်သေ တီႈလႆႈႁၼ်တူဝ် ၵွပ်ႈပိူဝ်ႈႁဝ်းတေမူၼ်ႉမႄးၼင်ႇႁိုဝ်ဢမ်ႇလႆႈ တေမူၼ်ႉမႄးၼင်ႇႁိုဝ် ပေႃးဢမ်ႇမီးသြႃႇသမႃး ၸီႉၼႄပၼ်သဵၼ်ႈတၢင်း ႁဝ်းၵေႃႈ ၶီႈလိတ်ႈမူၼ်ႉမႄးၵေႃႉလဵဝ်ဢမ်ႇလႆႈ။ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၼပ်ႉယမ်ၵူဝ်းၵႂႆႇသေလႄႈ ဝိၼ်ႇဝၢႆႇၵႂႃႇတၢင်းလႂ် တူၵ်းဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ၸိူဝ်းၸႃႉပိူၼ်ႈႁူပ်ႉထူပ်းထိုင်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵျၢင်ႉလီၵမ်လီ ၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈ။ ၵႃးၵေႃႈမီးပဵၼ်သွင်သၢမ်လမ်း ၶမ်းၵေႃႈမီးဝႆႉတဵမ်တိုၵ်း လိူၵ်ႈတႃႇတီႈတေပႆ သဵၼ်ႈတၢင်းပႆ ၼႂ်းတီႈပဵၼ်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၸေးၸုင်ႇ လွင်ႈၵိၼ်လွင်ႈၼုင်ႈ လွင်ႈဝႆ လွင်ႈၵႂႃႇလွင်ႈပႆ တီႈယူႇတီႈၼွၼ်း တီႈၵွၼ်းတီႈၵၢႆႇ ဝိၼ်ႇဝၢႆႇၼႂ်းပၢၼ်ၵူၼ်း ၵႂႃႇတၢင်းလႂ်ၵေႃႈ ဢမ်ႇလႆႈၼႃလဵၵ်ႉတႃလဵၵ်ႉ ဢမ်ႇလႆႈၸႂ်လဵၵ်ႉၶေႃးၶူမ် ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽႂ်တေၼပ်ႉယမ်ၵျၢင်ႉၵမ် ၼပ်ႉယမ်ၵူဝ်းၵႂႆႇၵေႃႈ ဝိၼ်ႇဝၢႆႇမႃး ႁူမ်ၸူမ်းႁပ်ႉတွၼ်ႈ ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇယုမ်ႇယမ် ဢမ်ႇၼပ်ႉယမ် ဢမ်ႇၵူဝ်းၵႂႆႇၵေႃႈ ယႃႇပေလႆႈထၢင်ႇလဵၵ်ႉၶႃႈ။ မွင်ၵေႃႉထၢင်ႇလဵၵ်ႉထိူမ်လူင် ၵေႃႈပွင်ႇဝႃႈ ႁဝ်းလႆႈထၢင်ႇလဵၵ်ႉထိူမ်လူင် တေႃႇပူႇၼၢႆး တေႃႇပဵၼ်ပူႇပဵၼ်ၼၢႆး တေႃႇပိင်ႇၺႃႇၺၢၼ်ႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၶွင်ၶိူဝ်းတႆးႁဝ်းလႄႈ မိူၼ်ၼင်ႇလႆႈထၢင်ႇလဵၵ်ႉတူဝ်ၸဝ်ႈၵဝ်ႇဢႃႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇယုမ်ႇယမ် ဢမ်ႇၼပ်ႉယမ်ၵေႃႈ ဢမ်ႇလႆႈဝႃႈႁင်းၽႂ်လႂ် ပီႈၼွင်ႉႁဝ်းၶႃႈ။ ၶႂ်ႈၸၢမ်းတူၺ်းၵေႃႈ ႁဵတ်းလႃႈ ႁဝ်းၶႃႈဢမ်ႇလႆႈဝႃႈႁင်းၽႂ်လႂ် ဢမ်ႇလႆႈသႄႉၼႄႁင်းၽႂ်။ မိူၼ်ၼင်ႇမွင်ၵေႃႉ တေၵႂႃႇသိုဝ်ႉလူတ်ႉလႃးၵႃး ၶီႇၺႃးဝၼ်းဢၢင်ႇၵႃႇ ႁဵတ်းၶႃႈလႃႈ ဢမ်ႇလႆႈႁၢမ်ႈသီး။ ၵူၺ်းၼႃႇ ၵူၼ်းၵမ်ႈၼမ်ၼမ် ပၢၵ်ႇတင်းပၢၵ်ႇ ပိူၼ်ႈလႄႇၵၼ်သိုဝ်ႉလူး ဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈ။ ၼႂ်းဝႃႇ 3 လိူၼ် ပီႈၼွင်ႉတႆးႁဝ်း ၸိူဝ်းၸႃႉပိူၼ်ႈမီးတၢင်းၼပ်ႉယမ်ၵူဝ်းၵႂႆႇ ပိူၼ်ႈၵေႃႈဢမ်ႇတေၼႃႈႁိူၼ်းတႃယေး ဢမ်ႇပူၵ်းႁိူၼ်းပူၵ်းယေး ဢမ်ႇၶိုၼ်ႈယူႇႁိူၼ်းမႂ်ႇၵၼ်ၶႃႈ။ ၼႂ်းဝႃႇ 3 လိူၼ် ၽႂ်လႂ်တေႁဵတ်းၵေႃႈ ဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပီႈၼွင်ႉႁဝ်းၶႃႈ တူၺ်းဢဝ်လႄႈ ၸွမ်းႁိမ်းႁွမ်း မိူၼ်ၼင်ႇမွင်ၵၢၼ် မွင်ၵျွင်း မွင်တီႈ ၵႂႃႇယႂ်ႇတၢင်ႇတီႈ ဢမ်ႇလႆႈယႂ်ႇၼႂ်းဝၢၼ်ႈ ၸႃႇတိယူႇၼႂ်းဝၢၼ်ႈ ၵူၺ်းၼႃႇဝႃႈ ၵႂႃႇႁဵၼ်းလိၵ်ႈႁဵၼ်းလၢႆး လႆႈဢွင်ႇၸၼ်ႉၸွမ် လႆႈပဵၼ်တွၵ်ႉတႃႇမႃးၼႄႇ ၵႂႃႇၶိုၼ်ႈယႂ်ႇတၢင်ႇဝၢၼ်ႈတၢင်ႇမိူင်းသေလႄႈ ဢဝ်ပိင်ႇၺႃႇၺၢၼ်ႇၸႃႉၸိူဝ်းၼၼ်ႉ မႃးယႃႉပႅတ်ႈၽိင်ႈထုင်းၵၢၼ်ၵျွင်း ပူႇႁဝ်းၼၢႆးႁဝ်း ဢဝ် မွင်ၵၢၼ်မွင်ၵျွင်း လီသေလၢႆၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်ၵျွင်းပဵၼ်မႆႉဝႃႈ ၵၢၼ်ၵျွင်းပဵၼ်သဝ်ၼႆႉ သုင်ဢမ်ႇႁူႉၵႃႈႁိုဝ်ဝႃႈ သဝ်ယႂ်ႇထူၼ်ႈ ၵူၼ်းတင်းဝၢၼ်ႈတင်းဢိူင်ႇ ပိူၼ်ႈၽွမ်ႉၽဵင်ႇၵၼ် ပိူၼ်ႈပႃးၵၼ်ၵႂႃႇလၢၵ်ႈမႃး ၵေႃႇတင်ႈပဵၼ်ပုၵ်း တင်ႈပဵၼ်ၵျွင်း ႁဵတ်းၵႂႃႇႁဵတ်းမႃး ၸဝ်ႈသၢင်ႇၸဝ်ႈၸၢင်းၼႆႉ ၸႃႉၸိူဝ်းၼႆႉ ၵူၺ်းၼႃႇ တီႈလီလီ မီးတင်းၼမ်ၼေႃႈ။ ဢၼ်ၼႆႉၵေႃႈ ၽၢၵ်ႇတွၼ်ႈ ၼွင်ႇတႃႉမႄႈၸႂ်ၸွမ်း တီႈပဵၼ်ပုင်ႇႁၢင်ႈပုင်ႇတႅၵ်ႈၶွင် ပူႇႁဝ်းၼၢႆးႁဝ်း တီႈပိူၼ်ႈလႆႈသၢင်ႈၵၢၼ်သၢင်ႈၵျွင်းဝႆႉ တႃဝုၼ်ပုၼ်ႈၽွၼ်း ၸွႆႈၵၼ်လုမ်းလႃးသေလႄႈ ဢမ်ႇႁႂ်ႈလႆႈယႃႉပႅတ်ႈၼေႃႈ။ မွင်တီႈမွင်တၢင်းၵေႃႈ ဢဝ်တၢင်းၶိုတ်းၵၢပ်ႈဝႃႈ ဢဝ်ႁဵတ်းပဵၼ်ၵၢပ်ႈပၢၼ်မႂ်ႇ ယႃႉပႅတ်ႈၵၢပ်ႈပၢၼ်ၵဝ်ႇ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵၢင်ၵျွင်း ပိူၼ်ႈဢဝ်မႆႉႁဵတ်းဝႃႈ မႆႉဢၼ်ၼၼ်ႉ ၵၢပ်ႈပၢၼ်ၼၼ်ႉ ပိူၼ်ႈလိူဝ်ႈၼင်ႇႁိုဝ် ပိူၼ်ႈႁဵတ်းသၢင်ႈၼင်ႇႁိုဝ် မွင်ၵျွင်းၼႆႉ လဵၵ်းမႆႇၼႃးဢၼ်လဵဝ် ပိူၼ်ႈတင်းဢမ်ႇၸႂ်ႉ။ ၸႃႉၸိူဝ်းၼႆႉ လူဝ်ႇၸွႆႈၵၼ်သိုပ်ႇသၢၼ်တိုဝ်းၵမ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ ၸွႆႈၵၼ်လူလွမ်လုမ်းလႃးဝႆႉ မိူဝ်းၼႃႈ ႁူဝ်ပၢၵ်ႇပီ ႁဵင်ပီ သႅၼ်ပီ မိုၼ်ႇပီၵေႃႈယဝ်ႉ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၵေႃႈ တေလႆႈပဵၼ်တီႈမၢႆတွင်း။ ပိူၼ်ႈတေလႆႈၸူဝ်ႈတႆးၵေႃႉတႆးသေႇ တၢင်ႇဝၢၼ်ႈတၢင်ႇမိူင်း မိူဝ်ႈတူၺ်းဝႃႈ လၵ်းသမ်ႇမႃႇၵၢပ်ႈပၢၼ် ပူႇႁဝ်းၼၢႆးႁဝ်းၼႆႉ ပိူၼ်ႈတမ်ႈလႆႈၸႂ်ႉလဵၵ်းမႆႇၼႃးႁေဢၼ် ပိူၼ်ႈတမ်ႈလႆႈၸႂ်ႉၶိူင်ႈၸၢၵ်ႈႁေႁင် ပိူၼ်ႈၸႂ်ႉဢဝ်တၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ် ၵူၼ်းဝၢၼ်ႈၵူၼ်းၼႃး ၵေႃႇတင်ႈပုၵ်းတင်ႈၵၢၼ်ၵျွင်းဝၢၼ်ႈ ၸေႇတီႇၵွင်းမူး ၸဝ်ႈဝၢၼ်ႈၸဝ်ႈမိူင်းဝႆႉပၼ်ႁဝ်း။ လူဝ်ႇလူဝ်ႇ ၶႅမ်ႉၼႃႇ မိူဝ်းၼႃႈၵေႃႈ တေလႆႈၸၵ်းၸၼ်ဢဝ် ၵူၼ်းလႄႇဝၢၼ်ႈလႄႇမိူင်း မိူဝ်းပေႃႉထၢတ်ႈပုင်ႇ ပဵၼ်တီႈၵိုၵ်းမၢႆတွင်းလူးၼေႃႈ။ ဢႃးၵူဝ်းယႂ်ႇယႂ်ႇၼမ်ၼမ်ၶႃႈ တေႃႇၽူႈၶႅၼ်ၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃးၼေႃႈ။ ယႃႇပေလႆႈယႃႉပႅတ်ႈၵၢၼ်ၵျွင်းဝႃႈ ၸႃႉၸိူဝ်းၼႆႉ ၸေႇတီႇၵွင်းမူး ၸရွပ်ႈသႃလႃးဝႃႈ တီႈပူႇႁဝ်းၼၢႆးႁဝ်းႁဵတ်းဝႆႉမႃး ပဵၼ်ပၢၵ်ႇပီႁဵင်ပီမိူင်းၵူၼ်း ဢၼ်ၼႆႉၼေႃႈ ဢမ်ႇလႆႈသႄႉ ဢမ်ႇလႆႈၼႄးၶႃႈ ယွၼ်းတၢင်းမဵတ်ႉတႃႇတေႃႇၸဝ်ႈႁဝ်းၶႃႈၼေႃႈ။ ၶႂ်ႈႁဵတ်းတီႈမႂ်ႇ ႁႃငိုၼ်းႁႃတွင်းမႃးၶႂၢၵ်ႈတီႈဝဵင်းၵျွင်းသေလႄႈ ႁဵတ်းတီႈမႂ်ႇၶိုၼ်ႈမႃးထႅင်ႈၵေႃႈ ၶႅမ်ႉလီၼႃႇ ဢမ်ႇလႆႈဝႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မွင်ၵေႃႉ တိုဝ်ႉတၼ်းလႃႈလီႁဵတ်းၵႂႃႇ မီးၶႃႈ ဢသၢၵ်ႈၵေႃႈပွတ်း ပဵၼ်ယေႃးၵႃႇၼႃႇ ၶၢၼ်ၸႂ် မီးမႃးတင်းၼမ်ၶႃႈ။ တူၺ်းဢဝ်ၶႃႈလႃႈ ၵူၼ်းတီႈပိူၼ်ႈယႃႉပႅတ်ႈ ဢမ်ႇမီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မိူၼ်ၼင်ႇၵူၼ်းတီႈယၢမ်ႈယႃႉတဝ်ၵဝ်းတေႃႇ ၶူးဝႃးၸဝ်ႈႁဝ်းၶႃႈ မိူဝ်ႈၸဝ်ႈႁဝ်းၶႃႈ တိုၵ်ႉသၢင်ႈပႃႇရမီႇယူႇၼႂ်းပၢၼ်ၵူၼ်းၼေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းၽီၵိၼ်ၽီၶႃႈ ဢမ်ႇလီမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတႆး တဵၼ်းၼၢင်းၽိူၵ်ႇဢၢင်ႇၶမ် မိူဝ်ႈၼႆႉ ဢဝ်လႅမ်ႈၸဵပ်းၽိူၵ်ႇ သထေးယူႇႁိူၼ်းၶမ်း မႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၶႅမ်ႉလီၼႃႇၼေႃႈ။ သိုဝ်ႉသတ်းလဵင်ႉၵေႃႈ ၶႅမ်ႉလီၼႃႇ မိူဝ်ႈၼႆႉ။ ယဝ်ႉၵေႃႈ ပဵၼ်ဝၼ်းလွတ်ႈလႅဝ်း မီးဢၼ်သူးၽေးၶဵၼ်ယႃႉတဝ်ၵဝ်ႇ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 23 ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းတေၸႃႉၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇလွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃႈ ဢလူဝ်းလူဝ်း ၶႅမ်ႉၼႃႇ မိူဝ်ႈၼႆႉဢေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပႃႇ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၶႃႈ ၶၢႆႉတီႈယူႇတီႈၵိၼ်ၼႄႇ ၶပ်ႉၶူဝ်းၵုၼ်ႇမႂ်ႇၼႄႇ ပဵၼ်ပုၼ်ႈၽွၼ်းလီဢေႃႈ။ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ ၵဵဝ်ႇၸႃးလွင်ႈၽုၵ်ႇသွမ်ႈ မိူဝ်ႈၼႆႉတႄႉ ဢဝ်လမ်ႇဢဝ်တူၼ်ႈလႆႈလီထူၼ်ႈၼေႃႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသတေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႈၵိၼ်မိူင်း ၶႅမ်ႉလီဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၵႅပ်ႉတိၼ် လႆႈလီၶႃႈ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပဵၼ်ဝၼ်းႁူဝ်ဢွၵ်ႇပႃး တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵႃႉၶၢႆ ၶူဝ်းၵုၼ်ႇၵႃႉၶၢႆ ၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉ ၶႅမ်ႉလီၼႃႇ။ သူးတွင်းထိုင်တေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇၼႂ်းဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပေႃးၼႂ်းဝဵင်း လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ဢေႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်း ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်း ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ဢေႃႈ။ ႁဝ်းၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉၶႃႈ။ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ၸႆးပရႃႇၵၢၼ် မိူင်းၽၢင်ဢေႃႈ ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသေယုင်ႈ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ တီႈႁိူၼ်းမႄႈထဝ်ႈၸၼ် တဵမ်ႁွမ် ၸဝ်ႈၶုၼ်သိၵျႃးၼေႃႈ။ ပၢႆဢမ်ႇပေႃး ယွၼ်ႉဢၼ်ၼႆႉၶႃႈၼေႃႈ ၽၢၵ်ႇလွမ်မူၼ်းတူၼ်ႈၸႂ်ပၼ် ပီႈၼွင်ႉၸိူဝ်းၸႃႉတုၵ်းယွၼ်း ၵႂၢမ်းၸၢႆးပၢၼ်သႅင်မႃး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းထိုင်ၺႃးၵၼ်ထႅင်ႈၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း ၼွင်ႉၼၢင်းႁၢင်ႈလီဢွၼ်ႇ ၼွင်ႉၼၢင်းဢွၼ်ႇႁၢင်ႈလီလဵပ်ႈလဝ်ႈ ၸၢႆးမႃးလႆႈႁၼ်မႂ်ႇ ၶႂ်ႈယွၼ်းၽၢၵ်ႇၼၢင်းၼွင်ႉယိင်းၵေႃႉလဵဝ် မၢၵ်ႇႁူဝ်ၸႂ်ၸၢႆး ၼွင်ႉၸွင်ႇတေမီးသေမဵတ်ႉတႃႇႁၵ်ႉပႅင်း ႁပ်ႉဢဝ်လႆႈယူႇႁိုဝ်။ ပူၼ်ႉမႃးတေႃႇမိူဝ်ႈလဵဝ်ႁိုင်ၼၢၼ်း ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ ႁၵ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅတ်ႈၸႂ်ဢွၼ်ႇၸႂ် ၸၢႆးႁၵ်ႉၼွင်ႉၼႆႉ လိူဝ်သေဝၢၼ်ႈမိူင်း ႁၵ်ႉၼွင်ႉယႂ်ႇၼိူဝ်ပိူၼ်ႈယဝ်ႉ။ ၵေႃႉၼၢင်းပၢႆမီးၵေႃႉႁၵ်ႉၵေႃႉမူၼ်ႈ ၸႂ်ဢွၼ်ႇသူၼွင်ႉ ပေႃးဢမ်ႇမီးလႄႈ ၶႂ်ႈသွၼ်ၼွင်ႉၼၢင်း ပဵၼ်ၸူႉႁၵ်ႉဢွၼ်ႇၸႂ်။ ပူၼ်ႉမႃးတေႃႇမိူဝ်ႈလဵဝ်ႁိုင်ၼၢၼ်း ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ ႁၵ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅတ်ႈၸႂ်ဢွၼ်ႇၸႂ်။ ၼွင်ႉၼၢင်းဢွၼ်ႇႁၢင်ႈလီလဵပ်ႈလဝ်ႈ ၸၢႆးမႃးလႆႈႁၼ်မႂ်ႇ ၶႂ်ႈယွၼ်းၽၢၵ်ႇၼၢင်းၼွင်ႉယိင်းၵေႃႉလဵဝ် မၢၵ်ႇႁူဝ်ၸႂ်ၸၢႆး ၼွင်ႉၸွင်ႇတေမီးသေမဵတ်ႉတႃႇႁၵ်ႉပႅင်း ႁပ်ႉဢဝ်လႆႈယူႇႁိုဝ်။ ပူၼ်ႉမႃးတေႃႇမိူဝ်ႈလဵဝ်ႁိုင်ၼၢၼ်း ၸၢႆးမီးၵေႃႉလဵဝ်ၵွႆး လႆႈမႃးႁၼ်ၼၢင်းၼွင်ႉယိင်းၵေႃႉလဵဝ် ဢမ်ႇၽၢတ်ႇလႆႈယဝ်ႉ ႁၵ်ႉတေႃႇၼွင်ႉၼႂ်းၸႂ် ၶႂ်ႈယူႇလူၺ်ႈၸွမ်း ႁဵတ်းမႅတ်ႈၸႂ်ဢွၼ်ႇၸႂ် ၸၢႆးႁၵ်ႉၼွင်ႉၼႆႉ လိူဝ်သေဝၢၼ်ႈမိူင်း ႁၵ်ႉၼွင်ႉယႂ်ႇၼိူဝ်ပိူၼ်ႈယဝ်ႉ။ ၵေႃႉၼၢင်းပၢႆမီးၵေႃႉႁၵ်ႉၵေႃႉမူၼ်ႈ ၸႂ်ဢွၼ်ႇသူၼွင်ႉ ပေႃးဢမ်ႇမီးလႄႈ ၶႂ်ႈႁွင်ႉဢဝ်ၼွင်ႉၼၢင်း ႁဵတ်းမေးႁၵ်ႉဢွၼ်ႇၸႂ်။ ၼွင်ႉၼၢင်း ၼွင်ႉၼၢင်းဢိူၺ်း ၼွင်ႉၼၢင်းဢိူၺ်း ၼွင်ႉၼၢင်းႁၢင်ႈလီဢွၼ်ႇဢိူၺ်း။ ၸူမ်းတႄႉတႄႉၶႃႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈလႅၼ်ၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆးၼႃးဝၢႆၼေႃႈ တၢင်းမိူင်းၼႃႉၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈလူၺ်ႈၵမ်တႅမ်ႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉဢေႃႈ။ တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉၶႃႈ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိၼ်းဢေႃႈ တီႈတၢင်းငွၵ်ႈၼၼ်ႉၼေႃႈ။ ၼႂ်းဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ။ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ်ၶႃႈ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပေႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇ ၵၢၼ်ႁဵတ်းၶဝ်ႈမုၼ်းၼၼ်ႉၼေႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထူင်ဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼႂ်းဝဵင်းႁႅင်ၼေႃႈ တေလႆႈယွၼ်းၵႂၢမ်းၸၢႆးသၢႆမၢဝ်း ၽုၺ်ႇပၼ်ယဝ်ႉ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းႁႅင်ၶႃႈ ဢၼ်ၼႆႉ ၵႂႃႇပုၵ်ႉၸေႃႇၵၼ်လႆႈ ၼႂ်းဝဵင်းႁႅင် တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းတၢင်းလူင် ဝဵင်းႁႅင် ၵဵင်းမႂ်ႇၼႆႉၶႃႈ။ မုင်ႈပွၵ်ႉသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်ႇသၢမ်ပူး။ ပီႈၼွင်ႉတၢင်းပဵင်းလူင် လၵ်ႉတႅင်ႇ ၵႂႃႇတီႈဝဵင်းပဵင်းလူင်ၶႃႈ တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်ႉၸႅင်ႈၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ ပီႈၼွင်ႉဝဵင်းပႃႇပဝ်ႈ ၵဵင်းႁၢႆး ၶႃႈႁဝ်းပဵၼ်ၵူၼ်းတၼင်းလႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈလႆႈဝၼ်းလႂ် ၵႂႃႇႁူပ်ႉထူပ်းၺႃး ပွၵ်ႉတွင်ႇႁူးၵၢင်ဝၼ်း ဝၼ်းပွၵ်ႉတွင်ႇႁူး ဝၼ်းပုတ်ႉၼၼ်ႉ ၵႂႃႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၶႅမ်ႉလီၼႃႇၼေႃႈ။ ၵူၺ်းၼႃႇဝႃႈ ၵမ်ႈၼမ်ၼမ် ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း ပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းလႃႇ ဝၼ်းၸၼ် ထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေႁွမ်သိမ်း ပိတ်ႉၸေးငိုၼ်းၶမ်း ၼႂ်းထူင်ၼႂ်းထူင် ႁႂ်ႈႁွမ်ပွင် ပိတ်ႉၸေးငိုၼ်းၶမ်း ၼမ်လိူင်ႇလႆႈ ၸႃႉၸိူဝ်းၼႆႉ ၵူၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်ငိူင်ႉဝႄႈသီလႅင်ဢေႃႈ။ ၵူႈမဵဝ်းမဵဝ်း ပိူၼ်ႈလႄႇၵၼ်ငိူင်ႉဝႄႈသီလႅင်။ ၵူၺ်းၼႃႇဝႃႈ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉသီၶဵဝ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထူင် တေႁွမ်ပွင် ပိတ်ႉၸေးငိုၼ်းၶမ်း ၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႂ်ႉသီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇဢေႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ။ ဢမ်ႇသိူင်ႇၵိၼ်သိမ်းၵိၼ် မီးႁၢင်ႈၽႄပၼ်ၵၼ် ၵိၼ်ၵၼ်ၼုင်ႈ ဢမ်ႇပၼ်တၢင်းသုၵ်ႉယုင်ႈတေႃႇၵၼ် လႄႇၵၼ်ၸႂ်ႉသီသွမ်ႇထဝ်ႈ သီၶမ်း သီၶွင်ႇ ၼမ်ႉၵၢမ်ႇၵဵဝ်ႇၸတႃႇ ၵူၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ႇဢေႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼေႃႈ။ ဝဵင်းပႃႇပဝ်ႈ မႄႈၶၸၢၼ်း ပူင်ၼမ်ႉမႆႈ တၢင်းၸၢၼ်းတၢင်းတႂ်ႈ ၵႂႃႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉတၢင်းၵဵင်းတုင် ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈဝႆႉ ပေႃးၸေးလေးလႆႈၶႃႈ။ ယႃႇပေၼုင်ႈၶူဝ်းလဵင်းသီလိူင် သီၶၢဝ် သီၽိူၵ်ႇၼေႃႈ ပီႈၼွင်ႉႁဝ်းၶႃႈ။ လိူဝ်သေၼၼ်ႉ ၼုင်ႈလႆႈ ၼုင်ႈၶူဝ်းလဵင်းသီ ဢၼ်ၼႆႉ သီၶွင်ႇ သီလႅင်ဝႃႈ မူၼ်ႈထဝ်ႈမူၼ်ႈၼုမ်ႇဝႃႈ သီၶဵဝ်ဝႃႈ ၸႃႉၸိူဝ်းၼႆႉ သီၶမ်းဝႃႈ သီၵမ်ႈဝႃႈ ၸႃႉၸိူဝ်းၼႆႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းတီႈတေဢွၵ်ႇႁိူၼ်းၵေႃႈ ၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတၢင်းမႄႈသၢႆ တႃႈၶီႈလဵၵ်းၼေႃႈ ဢၼ်ၼႆႉ ပိူၼ်ႈပုၵ်ႉၸေႃႇၶွင်တႄႉတႄႉၵၼ်လႆႈတီႈလဵဝ်ၵူၺ်းၶႃႈ။ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းဢေႃႈ။ တီႈမီးၾႆးၶဵဝ်ၾႆးလႅင်ပုၼ်ႉၼေႃႈ။ ႁူၺ်ႈၶႆႉ သၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ဢေႃႈ။ သၢမ်ၸဵင်ႇၶမ်း ၵဵင်းသႅၼ်ၶႃႈ ၵႂႃႇတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၵဵင်းႁၢႆး လိူၼ်မူၼ်းႁဝ်းၶႃႈၵေႃႈတေတႆႈ ယဝ်ႉၵေႃႈ ပၢႆပေႃးတေတႆႈ ဢဝ်ၸူၵ်ႈဢဝ်လၢပ်ႈ ဝၼ်းလႂ်လီလႃႇ ပေႃးၸေးလေး ဝၼ်းၸၼေႇ ဝၼ်းသဝ် ထီႉ 30 ၼၼ်ႉ လွင်ႈၸူၵ်ႈလွင်ႈလၢပ်ႈၼေႃႈ ၸိူဝ်းၸႃႉဝႃႇသၼႃႇထိုၵ်ႈ ၵုသူဝ်ႇထိုင် ၵဵဝ်ႇလူၺ်ႈလွင်ႈ သုၼ်ႇလၢပ်ႈၸူၵ်ႈလၢပ်ႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ လိူၼ် 10 မူၼ်း 1 ပီမီးၼိုင်ႈပွၵ်ႈၼၼ်ႉ ႁဝ်းၶႃႈၵူၼ်းၵူႈၵေႃႉၵေႃႈ ယူႇၼႂ်းလေႃးၵီႇယ လေႃးၵုတ်ႉတရ ပဵၼ်ၵူၼ်းလမ်ၵေႃႈယဝ်ႉ ႁဝ်းၶႃႈ ယႃႇပေလႆႈၵၢတ်ႇလႆႈၵျႃႉ တႃႇလၢဝ် တီႈယူႇၼိူဝ်ၵၢင်ႁၢဝ် တေမႃးၸူႉတုမ်ၽွမ်ႉၽဵင်ႇၵၼ် ပိူၼ်ႈႁွင်ႉဝႃႈ လိူၼ် 10 မူၼ်း လၢဝ်ဝီႇတဵင်ႇ လၢဝ်ၵူႈႁူၺ်ႇႁူၺ်ႇ တေမႃးၸူႉတုမ်ၵၼ်သေလႄႈ ႁဝ်းၶႃႈၸိူဝ်းၸႃႉယူႇၼႂ်းၵမ်ႇၽႃႇလေႃးၵ တေလီတေၵျႃႉ ႁႂ်ႈလႆႈယွၼ်းသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၾႆးၸပ်းတဵၼ်းတႆႈ ၼႂ်းဝၼ်းသွၵ်ႉၵျႃႉ ဝၼ်းသုၵ်း တီႈ 29 ၼႆႉၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉ ယႃႇပေလႆႈၵၢတ်ႈလႆႈၵျႃႉ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းလႂ် ၼႃႈၵၢၼ်လႂ် ဢမ်ႇတၼ်းလႆႈတႆႈ ပဵၼ်ဢၼ်သေလီၼႃႇ ပဵၼ်ဢၼ်သေလၢႆၸွမ်းၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႈလႆႈၵျႃႉၵၼ်ၼေႃႈ။ မိူၼ်ၼင်ႇပီႈၼွင်ႉတၢင်း ၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ပူႇၸေႃႇလႆႈ တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ ယဝ်ႉၵေႃႈ တီႈဝဵင်းၶျႆးၶႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 ၶဝ်ႈၵႂႃႇၼႂ်းသဵၼ်ႈတၢင်း 3 ၼၼ်ႉၼေႃႈ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢၼ်လႂ်တေပဵၼ်ၽွၼ်းလီ ဢၼ်လႂ်တေတီႈၽဵဝ်ႈသဵၼ်ႈတၢင်း တႃႇႁဝ်းယူႇၵႂႃႇၵိၼ်ၵႂႃႇ ဢယွႆႇဢႃႇယုဢသၢၵ်ႈႁဝ်း တေၼမ်ၵႂႃႇၼႃႈ တၢင်းႁဵတ်းဢၢင်ႈသၢင်ႈပွင်ႁဝ်း ၼင်ႇႁိုဝ် မိူဝ်းၼႃႈႁဝ်း တေဢမ်ႇလႆႈတုၵ်ႉၶယၢပ်ႇၵိၼ်း ၼုမ်ႇႁၢႆႉၸၢႆးယိင်းႁဝ်း ပေႃးဝိၼ်ႇဝၢႆႇၼႃႈ ႁူပ်ႉထူပ်းထိုၵ်ႇၺႃး သၢႆမႁႃႇမဵတ်ႉတႃႇယႂ်ႇလူင် မေႃၼပ်ႉယမ်ၵူႈၵႃႈယဝ်ႉ တၢင်းၶျၢမ်းသႃႇ တၢင်းမၢၵ်ႈမီးလီပဵၼ် ၵတ်းယဵၼ်ၶိုၼ်ႈယႂ်ႇႁဝ်း မၼ်းၵေႃႈတေၼမ်လိူင်ႇၶိုၼ်ႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉပိူၼ်ႈမႃး ၵိူတ်ႇပဵၼ်ၵူၼ်းမႃး ၸႂ်ႉဝူတ်ႈၸႂ်ႉၵၢမ်ႇၵဝ်ႇ သေလႄႈ ဢမ်ႇလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ဢမ်ႇလႆႈသိုပ်ႇၵုသူဝ်ႇမႂ်ႇ ၸႃႉၸိူဝ်းၼႆႉ ၸႃႉၸိူဝ်းၼႆႉၵေႃႈ တေဢယွႆႇဢႃႇယုဢသၢၵ်ႈၵေႃႈ တေပွတ်ႉသေႁဝ်း ယၢပ်ႇၵိၼ်းသေႁဝ်း တူၵ်းယၢပ်ႇတူၵ်းၽၢၼ်သေႁဝ်း ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တၢင်းလီဢၢႆတေႃႇဝူတ်ႈတေႃႇၵၢမ်ႇ ႁိရိဢေႃးတပ်ႉပ တၢင်းလီဢၢႆတေႃႇတၢင်းမိူၵ်ႈတၢင်းလိူင်ႇ ယူႇၼႂ်းၸႂ်ၽႂ်လႂ်ၵေႃႈ ၼၼ်ႉၵေႃႈ ဢႃႇယုဢသၢၵ်ႈ တေယိုၼ်းယၢဝ်းၵႂႃႇၼႃႈ တေလႆႈၸမ်ၸေႈၸိမ်ပီႈၸေႈ ငိုၼ်းၶမ်း ၼမ်လိူင်ႇသေပိူၼ်ႈ။ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်ဢဝ်ယွၼ်း လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ၽၢၵ်ႇတွၼ်ႈယိုၼ်ႈပၼ်ယူႇ ၵူႈမိူဝ်ႈၵူႈဝၼ်း။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း တီႈလႆႈပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တီႈသႅင်ႇမႄႈပႃႈမႃႇလီ ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈ သုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇ ၽွင်းယၢမ်းလိူၼ် 10 မႂ်ႇ မီးဝၼ်းလိူၼ်မူၼ်းၼေႃႈ သွၵ်ႉၵျႃႇတီႈ 29 ဝၼ်းၸၼေႇ ဝၼ်းသဝ်တီႈ 30 သွင်ဝၼ်းၼႆႉ သိုဝ်ႉလႆႈလီၼႃႇၶႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ် ၼင်ႇတီႈလႆႈသပ်းလႅင်းပိုၼ်ၽႄႈ မွၵ်ႇလၢတ်ႈၼႄပၼ် ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈ။ တၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ယူႇယၢၼ်ၵႆၵၼ်ၼိတ်ႉၼိုင်ႈၶႃႈ။ ၼႅတ်ႈပူႇၸေႃႇဝႆႉဢွၼ်တၢင်း ၵူဝ်ဢမ်ႇတၼ်းၶိုတ်းပိူၼ်ႈၼေႃႈ။ မွင်ပွၵ်ႈၵႂႃႇယဝ်ႉ ၵႂႃႇၵၢတ်ႈၵႂႃႇၵျႃႉ ၵူဝ်လႆႈပဵၼ်ဝူတ်ႈပဵၼ်ၵၢမ်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႂႃႇပူႇၸေႃႇမႃးဝႆႉဢွၼ်တၢင်း ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ယဝ်ႉၵေႃႈ ၼွၵ်ႈဝဵင်းၵေႃႈ ၵႂႃႇတီႈ ဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ တီႈဝၢၼ်ႈမႆႉငႄႉလွႆၶေႃ။ ဝၢၼ်ႈလၵ်ႉထႆး မွၵ်ႇၸမ်ပေ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈဝၢၼ်ႈမွၵ်ႇၸမ်ပေ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ ၵႂႃႇပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃႇ ပီႈၼွင်ႉတၢင်းၸၢင်ႉၽိူၵ်ႇ ပီႈၼွင်ႉတၢင်းသူၼ်သတ်း ပီႈၼွင်ႉႁဝ်းၶႃႈ ၵႂႃႇဢမ်ႇတၼ်းၶိုတ်းပိူၼ်ႈၼေႃႈ။ မိူဝ်ႈၽုၵ်ႈတေၵႂႃႇပူႇၸေႃႇ ပေႃႈၸေးလေး မိူဝ်ႈၼႆႉဢမ်ႇတၼ်းၶိုတ်းပိူၼ်ႈၶႃႈ။ ၵၼ်တေႃႇ ယႂ်ႇယႂ်ႇၼမ်ၼမ်ၼေႃႈ ယႃႇပေလႆႈပဵၼ်ဝူတ်ႈပဵၼ်ၵၢမ်ႇသေၵမ်းၶႃႈ။ ၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ဢမ်ႇၼၼ် ပေႃးၵႂႃႇဢမ်ႇတၼ်းၶိုတ်းပိူၼ်ႈ တီႈၵျွင်းဝတ်ႉၽြႃးသိင်ၼႆၵေႃႈ ၸူဝ်းၵၼ်ၵႂႃႇ ပႃးၵၼ်ၵႂႃႇ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႄႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 26 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 10 မႂ်ႇ ၶိုၼ်ႈမႂ်ႇ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃႈၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်း ပႃးၵၼ်ၵႂႃႇၵုင်ႇၵွမ်ႈၼွမ်းဝႆႈလႆႈ။ ဢၢင်ႇၵႃႇဝၼ်းမိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈတၢင်းလီတၢင်းမျၢတ်ႈ မွင်မဵဝ်းတေၸႃႉႁဵတ်းႁႅၵ်ႈလႆႈ ၵူၺ်းၼႃႇ ဢၢင်ႇၵႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ် တေၸႃႉသိုဝ်ႉၶိူင်ႈၸၢၵ်ႈ ၸဵမ်မၼ်း ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ် ပိူၼ်ႈငိူင်ႉဝႄႈၵၼ်ၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးပႃး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇ ၽဝ်ထုၼ် ၽဝ်ႁႄႈ ၽဝ်ၼႃး ဢမ်ႇလီႁဵတ်းဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတေၸႃႉ တႄႇၼႃႈႁိူၼ်းမႂ်ႇ တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈ မၼ်းယူႇၼႂ်းဝႃႇယူႇၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵႆႇဢေႃႈ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇပဵၼ်ပုၼ်ႈၽွၼ်းလီ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူင်းၼၢႆးလၢင်းၶိူဝ်း ၼမ်ႉၸၢင် မႃးတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇ တီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလႆႈမၢၵ်ႇႁိၼ် ၼႃႈလိၼ်ပႅတ်ႈလႆႈၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈမိူဝ်ႈၽုၵ်ႈ ၶိင်ႇၼႃႇလီႇ ၵွင်းမွင်းယၢမ်း ၶိတ်ႉတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင်ၶႃႈ။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းသေလႄႈ ၽူႈယႂ်ႇၵူၼ်းလူင် ပိူၼ်ႈၵေႃႈတေမဵတ်ႉတႃႇတေႃႇႁဝ်း မိူၼ်ၼင်ႇ သိူဝ်မဵတ်ႉတႃႇတေႃႇဝူဝ်း မႅဝ်းမဵတ်ႉတႃႇတေႃႇၼူၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈလွင်ႈၼႆႉ ပဵၼ်ပုၼ်ႈၽွၼ်းလီၼေႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ႇ ၶိတ်ႉတူၵ်းသႂ်ႇၼင်ႇပၢတ်ႈ 6 လူႉ။ မိူဝ်ႈၽုၵ်ႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီဢေႃႈ။ မိူဝ်ႈၽုၵ်ႈၼေႃႈ ပဵၼ်ဝၼ်းမႁႃႇသရေႃးၵ လႆႈၶမ်းတဵမ်ထူင်ၸၢၼ် လႆႈလီၼႃႇၶႃႈ သၢႆၶူၼ်ႁူဝ်လႆႈ။ ၶိင်ႇၼႃႇလီႇ ၵွင်းမွင်းယၢမ်း ပႄႉလုၵ်ႈဝၼ်းဢွၼ်ႇ တၢင်းၵၢင်ဝၼ်းတဵင်ႈ တေဢဝ်ၼႃႈမိူင်းလႅင်း တေႃႇပေႃးထိုင်ၵၢင်ဝၼ်းတဵင်ႈ ၼႂ်းၶိင်ႇၼႃႇလီႇ ၵွင်းမွင်းယၢမ်းထုၼ်း ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉဢမ်ႇပႆႇမီးတဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေတႆႈ ၼႂ်းဝၼ်းလိူၼ် 10 မူၼ်း သွၵ်ႉၵျႃႇ ဝၼ်းသုၵ်း တီႈ 29 ၼႆႉၵေႃႈ လႆႈလိုဝ်ႈလႆႈၵိုတ်း ၶတ်းၸႂ်ၵႂႃႇပုၵ်ႈၸေႃႇမႃးဝႆႉဢွၼ်တၢင်း ၼင်ႇႁိုဝ်တေဢမ်ႇလႆႈၵၢတ်ႇလႆႈၵျႃႇ တႃႇတီႈတေၽႆးၸပ်းတဵၼ်းတႆႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 လိူၼ် 10 မူၼ်း လိူၼ်လႃႈၵူႈႁူၺ်ႇ တေမႃးၸူႉတုမ်ၵၼ်။ ပေႃးၸိူင်ႉၼင်ႇၼၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵွႆႇတႆႈၵၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ဢေႃႈ။ တီႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၽၢၼ်ႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်း ၶႃႈႁဝ်း ပေႃႈၸေးလေးယဝ်ႉ ၶႅၼ်းတေႃႈ ၸႂ်ႉပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃးဝူၼ်ႉတူၺ်းယဝ်ႉၵေႃႈ ထတ်းသၢင် တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵုၼ်းလီၵုၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျႃႉလူင်းမႃး ၵျွတ်ႇမျွၵ်ႉပၼ် တၢင်းယူႇလီမၢၵ်ႈမီးသေလႄႈ သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇ ၶွင်ၽႂ်မၼ်း တေလႆႈယွၼ်းသူးတွင်းထိုင် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵွႆႇတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃး သြႃႇမျႃး မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼွင်ႉၼွင်ႉ ၼွင်ႉၼွင်ႉဢွၼ်ႇပီႈႁၵ်ႉဢိူၺ်း မိူဝ်ႈၽဝ်ႇတီႈလႂ်ၵေႃႈ လွင်ႈယိၼ်းၵႂၢမ်းသင်ႇသွၼ် ပႆႇၵူၼ်းတိုဝ်းယႃႇၼႅတ်ႈၶိတ်းႁၢင်ႈ ပႆႇၵူၼ်းတၢင်းယႃႇၼႅတ်ႈၶိတ်းႁူၼ် ဝူၼ်ႉတူၺ်းလိုၵ်ႉလိုၵ်ႉပၼ် ၵႂၢမ်းၵူႈမၢၼ်ႇပၢၼ်ၼႆႉ ၼွင်ႉၼၢင်းတႆးဢိူၺ်း ယႃႇပေဝူၼ်ႉၽိတ်းၽွၼ်း ၶိူဝ်းၵူၼ်းမိူင်းၵၢင်ၼႆႉ လိၼ်ဢိုၼ်ထၢၼ်ႈလႂ်ၵေႃႈ မၼ်းႁိုဝ်ႁၢႆမူတ်း ၵူၼ်းတေႃႇၵူၼ်းဢိုၼ်ၵၼ် ၶႄႉတၢင်းမူတ်းဢိူဝ်ႈ။